မႂ်ႇသုင်ၶႃႈ မႃးတႄႇငၢၼ်းၵႄႈၵၼ်ၶႃႈ။ ဢၼ်ၼႆႉၵေႃႈ ၵွၼ်ႇၵႄႈၶႃႈၼႃႇ သဵၼ်ႈမၼ်းၵေႃႈ တေၶွၼ်ႈၶၢင်ႈလမ် ယဝ်ႉၵေႃႈ မီးသီၸွမ်းၶႃႈ။ တေၵႄႈဢွၵ်ႇမႃးၵေႃႈ လႆႈပမၢၼ်းၼႆႉၶႃႈ။ ငၢၼ်းဢၼ်ၼႆႉ တေဝႃႈ သူတ်းသူတ်းတင်းမူတ်းၶႃႈၼႃႇ။ လုၵ်ႈၶႃႉၶိုၼ်းတွင်ႈၵၢၼ် တေပဵၼ်ၼူၵ်ႉႁုၵ်ႉၶိုၼ်း တႄႇဝႃႈ ၶႃႈၵေႃႈ ၶိုၼ်းဝၢတ်ႈၼႆႉ မၼ်းတေထပ်းလႆႈၵေႃႈ ဝၢတ်ႈလႆႈပမၢၼ်းၼႆႉၶႃႈ။ ငၢၼ်းၼႆႉၵေႃႈ တေၸႂ်ႉၶၢဝ်းယၢမ်းယူႇ ပမၢၼ်းမွၵ်ႈ 4 ၸူဝ်ႈမူင်းပၢႆၶႃႈၼႃႇ။ သၵ်းလွပ်ႈလဵဝ် ၸူပ်းငၢၼ်းၶႃႈ။ ၾၢၵ်ႇၽူၼ်ငၢၼ်းၸွမ်းၽွင်ႈၶႃႈၼႃႇ။ သင်ၸိူဝ်ႉဝႃႈ ပိူၼ်ႈပိူၼ်ႈတႄႉၵေႃႈ ၶဝ်သူၼ်ၸႂ်ၼႆ တၵ်ႉၶဝ်ႈမႃးလႆႈတၢင်း ၶေႃႈၵႂၢမ်းၼၼ်ႉၵေႃႈ ၸိမ်ႈၶဝ်ႈတႂ်ႈပရူဝ်ႇၾၢႆႇ တၵ်ႉၶဝ်ႈမႃးႁႃလႆႈၵူႈၶၢဝ်းယၢမ်းၶႃႈ။ တိတ်းတေႃႇပၼ်ၶႃႈၼႃႇ။ ၾၢၵ်ႇၽူၼ်ငၢၼ်းၽွင်ႈၶႃႈ။ မႂ်ႇသုင်ၶႃႈ။ ဢူဝ်ႇၶေႇ ဝၢႆး ဝၢႆးသိုဝ်ႈသိုဝ်ႈ ဢူဝ်ႇၶေႇ။